ဢၼ်ၼၼ်ႉၵေႃႈ ပီႈလမ် ၵိၼ်ၼမ်ႉသူမ်ႈၶဝ်ဝႃႈၼၼ်ႉ ဢႃႇလူဝ်ႇ ႁေႇ ႁဵတ်းမႃးၼင်ႈတူၺ်းထူဝ်းရသပ်း ပႆႇၸေႈၶႃၶႅမ်ႉၶႅမ်ႉၼေႃႈ။ လုတ်ႇၺႃးၼမ်ႉၸေႈတိၼ်တူၺ်းၸဝ်ႈၵဝ်ႇ။ ဢႃႇလူဝ်ႇ တႆးၵေႃႉၵေႃႈၼမ်ၼႃႇၼေႃႈ တူၺ်းလူး ၵွင်ႈမႃးၸၼ် ၵွင်ႈမႃးၸၼ် ဢၼ်ၼၼ်ႉ ၵုမ်ႇတူၺ်းၶလိပ်ႉတူၺ်းသင် တလူၵ်ႉၼၼ်ႉ လၢတ်ႈတေႃႇၸူးဝႃႈတႃႉ မႂ်း ဢႃႇလူဝ်ႇ လွတ်ႇၵေႃႈယၢဝ်းလီၵႃႈၸႂ်ၼေႃႈ။ ၼႃႇ တႆးၵေႃႉတေမႃးၵိၼ်မူတ်းဢႃႉ ၵုမ်ႇထူဝ်းရသပ်းၵျေႃႇၵျေႃႇ။ ဢႃႇလူဝ်ႇ ၵိၼ်ၺႃးၼမ်ႉတိၼ်တူၺ်းၸဝ်ႈၵဝ်ႇ တူၺ်းလူး။ ဢႃႇလူဝ်ႇ ယဵတ်ႉမႅၼ်ႈလွတ်ႇ ယဵတ်ႉမႅၼ်ႈတဝ်ႈၼေႃႈ။ ၵုမ်ႇတူၺ်းထူဝ်းရသပ်းဝႆႉတႄႉၼႃႇ တူၺ်းလူး။ ဢႃႇလူဝ်ႇ တႆးၵေႃႉၵေႃႈၼမ်ၼႃႇ ၵွင်ႈမႃးၵိၼ် ၵွင်ႈမႃးၵိၼ်။ ၼၼ်ႉ ၵေႃႉၼၼ်ႉဢိုၵ်းၼမ်ၵႃႈတႄႉ။ ႁၢမ်ႈသႂ်ႇဝၼ်းၶိုၼ်းၼၼ်ႉၼေႃႈ။ လႄႈ ပီႈလမ်လုတ်ႇၵမ်းလႂ်ၵေႃႈၼႆႉ လၢႆးမၼ်း ၸႃႉလၢႆးႁိုဝ်ၼေႃႈ။ တေႃႈၼၼ်ႉမႃးထႅင်ႈၵူၺ်း။